မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆးၶႄႇလႄႈ လုမ်ႈၾႃႉၼႆဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်ၵူၼ်းလၢႆတီႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ တိုၼ်ႇတႃတိုၼ်ႇၸႂ်သေၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ် ႁဵတ်းၼႆၶႃႈၼႆႉ ပီႈၼွင်ႉၶႃႈ။ ၵေႃႈတေမီးယူႇလၢႆလၢႆတွၼ်ႈၼေႃႈ ႁဝ်းၶႃႈထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းတွၼ်ႈၼႆႉဢွၼ်တၢင်းၶႃႈ။ ၶႄႇယုၵ်ႉဝဵၼ်ႉၵိုတ်း လွင်ႈၵဵပ်းၶွၼ်ႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈ 53 ၸိုင်ႈမိူင်းၼႆဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇဝႃႈ ၵိုတ်းယုၵ်ႉဝဵၼ်ႉ ဢမ်ႇၵဵပ်းၶွၼ်ႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈ 53 ၸိုင်ႈမိူင်း ၼႂ်းဢႅပ်ႉၾရိၵႃႉၼႆၶႃႈ။ ၼႆႉၵေႃႈတေတႄႇၸႂ်ႉတိုဝ်းတင်ႈတႄႇ လိူၼ်ထူၼ်ႈ 5 ပီ 2026 ၼႆႉၵႂႃႇ ၸိူင်ႉၼႆၶႃႈဢေႃႈ။ လွင်ႈၼႆႉၼႆႉၶႃႈၼႃႇ ၵေႃႈတေလႆႈဝႃႈပဵၼ်တိုဝ်ႉတၢင်း တွၼ်ႈတႃႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈမိူင်းၸိူဝ်းၼႆႉမႃးၼႆၼေႃႈ။ ဢမ်ႇဝႃႈတေပဵၼ်ၵုၼ်ႇၵႃႉတၢင်းၶၢႆဢီႈသင်ၵေႃႈယဝ်ႉ ၶႂ်ႈဝႃႈ ၵူႈၸိူဝ်ႉၵူႈမဵဝ်းယဝ်ႉၼႆၶႃႈဢေႃႈ။ လွင်ႈတီႈဢၼ်ၶႄႇဢွၵ်ႇမႃးပိူင်ၸိူင်ႉၼင်ႇၼႆၼႆႉၼႆ ပေႃးထၢမ်ဝႃႈ ၸွင်ႇမၼ်းသုမ်းႁႃႉၼႆ ၶႄႇၶဝ်ၼႆႉၵေႃႈ ယွမ်းသုမ်းလၢႆးလႆႈ ဢၼ်လုၵ်ႉမႃးတီႈၶွၼ်ႇၼႆႉၶႃႈၼႃႇ မွၵ်ႈ 1400 လၢၼ်ႉတေႃႇလႃႇဢမေႇရိၵၼ်ႇ။ ပေႃးဝႃႈတူၵ်းငိုၼ်းထႆးၵေႃႈ တေမီးယူႇမွၵ်ႈ 40,000 တေႃႇထိုင် 50,000 လၢၼ်ႉဝၢတ်ႇတေႃႇပီ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ လၢႆလၢႆမိူင်းတၢင်းပွတ်းဝၼ်းတူၵ်း ဢထိၵႃႉမၼ်းတႄႉၵေႃႈ ဢမေႇရိၵၼ်ႇၼႆႉ သမ်ႉၸႂ်ႉပိူင်ၶိုၼ်ႈၶွၼ်ႇၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈမိူင်းၼၼ်ႉမိူင်းၼႆႉမႃးၼႆ မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈတေႁၼ်မႅၼ်ႈၶၢဝ်ႇငၢဝ်းၶႃႈၼေႃႈဝႃႈ မိူင်းၼၼ်ႉတေလႆႈသႂ်ႇၶွၼ်ႇၵႃႈၼၼ်ႉၵႃႈၼႆႉ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၶႄႇသမ်ႉလိူၵ်ႈသဵၼ်ႈတၢင်းပိုတ်ႇလွၵ်းၵၢတ်ႇပၼ် ၵူၼ်းဢႅပ်ႉၾရိၵႃႉ ဢၼ်မီးၵူၼ်း 1300 လၢၼ်ႉၵေႃႉၼၼ်ႉ ႁဵတ်းၼႆၶႃႈဢေႃႈ။ မီးမိူင်းလဵဝ်ၵူၺ်းၼႆဝႃႈ တီႈဢၼ်ဢမ်ႇပႃးၼႆႉ ပဵၼ်မိူင်းဢႅတ်ႉသ်ဝႃႇတီႇၼီႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းၼႆႉသမ်ႉၼႆႉ မီးလွင်ႈၸမ်ၸႂ် မီးလွင်ႈတိတ်းတေႃႇၵပ်းသိုပ်ႇၵၼ်တင်းထႆႇဝၢၼ်ႇ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆၵေႃႉၵေႃႈ တိုၼ်ႇတႃတိုၼ်ႇၸႂ်ၵၼ် ႁဵတ်းၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ ၶႄႇႁဵတ်းၸိူင်ႉၼႆၼႆႉၼႆ ၶႄႇသမ်ႉတေလႆႈဢီႈသင်ၼႆၼေႃႈ။ လႆႈၶဝ်ႈထိုင်ၶူဝ်းႁႄႈၶူဝ်းတိုၼ်းသၽႃႇဝ မိူၼ်ၸိူင်ႉၼင်ႇ ႁႄႈႁႃယၢပ်ႇ ၶူဝ်းပွၼ်ႇ လီႇထီႇယမ်ႇ လႄႈၸိူဝ်းၼႆႉဢေႃႈ။ မိူၼ်ၼင်ႇမၢင်မိူင်းတီႈတၢင်းပွတ်းတွၼ်ႈၵုၼ်ဢႅပ်ႉၾရိၵႃႉၼႆႉ မၼ်းၵေႃႈမီးၶူဝ်းႁႄႈတိုၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉထီႉသွင်ၼႆႉၵေႃႈ လႆႈတိုၵ်းၶႂၢၵ်ႈဢႃႇၼႃႇၸၢၵ်ႈလွၵ်းၵၢတ်ႇမႂ်ႇၶႃႈ။ ပဵၼ်ၵူႈၵႃႉ တေလႆႈဝႃႈပဵၼ် မီးတိူဝ်းမီးၵူၼ်းၵႃႉၵူၼ်းၶၢႆၸွမ်းၼၼ်ႉၶႃႈၼႃႇ ပိုတ်ႇလွၵ်းၵၢတ်ႇသဵၼ်ႈတၢင်းၵၢၼ်ၵႃႉမႂ်ႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်း ဢႅပ်ႉၾရိၵႃႉၶႃႈလူး သမ်ႉတေလႆႈသင်ၼႂ်းတွၼ်ႈၼႆႉၶႃႈလႃႇ။ ၶေႃႈထီႉၼိုင်ႈၶႃႈ လႆႈတိုဝ်ႉတၢင်းသူင်ႇဢွၵ်ႇထႅင်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ႁဵတ်းၶူဝ်းသူၼ်ၶူဝ်းႁိူၵ်ႈ ဢမ်ႇၼၼ်ၵေႃႈ ႁဵတ်းလွၵ်းၵၢတ်ႇၵၢၼ်ၵႃႉၵၢၼ်ၶၢႆဢီႈသင်ၵေႃႈ မီးလွၵ်းၵၢတ်ႇၶၢႆၼၼ်ႉၼႃႇ။ ထီႉသွင်ၼႆႉၵေႃႈ လႆႈငဝ်းလၢႆးပၢႆးမၢၵ်ႈမီးလီ ပေႃးဝႃႈၸၢင်ႈၵႃႉၸၢင်ႈၶၢႆ ၸၢင်ႈသူင်ႇဢွၵ်ႇဝႃႈ ၵုၼ်ႇၵႃႉတၢင်းၶၢႆဝႃႈသင်ဝႃႈၸိူင်ႉၼႆၵေႃႈ လွင်ႈၵႃႉလွင်ႈၶၢႆၼႂ်းမိူင်းၵေႃႈလီမႃး လွင်ႈၵၢၼ်လွင်ႈငၢၼ်း လွင်ႈၸၢင်ႈၵၢၼ်ၸၢင်ႈငၢၼ်း လုၵ်ႉတီႈမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မီးၵူၼ်းတူၵ်းၵၢၼ်တူၵ်းငၢၼ်း မီးၵၢၼ်ႁဵတ်းၼႆၵေႃႈ ပေႃးဝႃႈ ၶူဝ်းၶွင်ၼႆႉ မၼ်းၸၢင်ႈသူင်ႇဢွၵ်ႇၶၢႆၼွၵ်ႈမိူင်းယဝ်ႉၼႆၵေႃႈ ႁူင်းၵၢၼ်ႁူင်းငၢၼ်းပိူၼ်ႈၵေႃႈ ၸၢင်ႈႁဵတ်းၵုၼ်ႇၵႃႉတၢင်းၶၢႆဢွၵ်ႇ။ ပေႃးဝႃႈလူဝ်ႇႁဵတ်းၵုၼ်ႇၵႃႉတၢင်းၶၢႆၵေႃႈ လူဝ်ႇၵူၼ်းမႃးႁဵတ်းၵၢၼ်ၼႆၵေႃႈ ၵူၼ်းၵေႃႈႁႃၵၢၼ်ငၢႆႈ ႁဵတ်းၼႆၼၼ်ႉၼႃႇ။ ပေႃးယဝ်ႉၵေႃႈ လႆႈၵူၼ်းလူင်းတိုၼ်း ဢၼ်လူင်းမႃးတီႈမိူင်းၶႄႇၸိူင်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶႄႇႁဵတ်းၸိူင်ႉၼင်ႇၼႆၼႆႉ သမ်ႉၶႄႇႁမ်ႉႁိုဝ်ႁမ်ႉယွမ်းသုမ်းလႃႇၼၼ်ႉ ႁဵတ်းၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႄႇၼႆႉယွမ်းသုမ်းငိုၼ်းဢၼ်လႆႈမႃးတီႈၶွၼ်ႇၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၽူႈႁူႉၶဝ်ပိူၼ်ႈၵေႃႈလၢတ်ႈဝႃႈ တေသုမ်းမိူဝ်ႈတႄႇတႄႇမၼ်းၵူၺ်း ၶၢဝ်းပွတ်းၵူၺ်း ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇၶၢဝ်းယၢဝ်းၼႆႉတႄႉၵေႃႈၼႆ ၶႄႇတႄႉၵေႃႈ လႆႈႁပ်ႉတိုဝ်ႉတၢင်းလီသေၼႆ ဢႃႇၼႃႇဢမ်းၼၢတ်ႈဢဵၼ်ႁႅင်းၼႆႉ တေတိူဝ်းယႂ်ႇၵႂၢင်ႈမႃးလႄႈ တေတိူဝ်းၽႄႈၵႂႃႇတၢင်းပွတ်းတွၼ်ႈၵုၼ်ဢႅပ်ႉၾရိၵႃႉၼႆႉ ၼႂ်းၶၢဝ်းယၢဝ်းဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ World Tomorrow တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶႃႈတေမႃးပႂ်ႉဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်ၶၢဝ်ႇယႂ်ႇဝႆႉယူႇၼင်ႇၵဝ်ႇၸိူင်ႉၼႆၶႃႈၼႆႉၼႃႇ။ ၶႄႇၶႃႈ ပၼ်ၾရီးဝီႇသႃႇ ၵူၼ်းဝၢၼ်ႈၵူၼ်းမိူင်းၶႅၼ်ႇၼႃႇတႃႇ လႆႈတင်းဢင်းၵိတ်ႉၶႃႈ တႄႇမိူဝ်ႈၼႆႉၵမ်းလဵဝ်ၼႃႇ ဝၼ်းထီႉ 17 ၼႆႉဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၽူႈၶၢၼ်ပၢၵ်ႇႁွင်ႈၵၢၼ်လူင် ၾၢႆႇၼွၵ်ႈမိူင်း မိူင်းၶႄႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶႄႇ မီးပၵ်းပိူင်ပၼ်ၾရီးဝီႇသႃႇ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းယူႇယူႇ ၵူၼ်းမိူင်းၶႅၼ်ႇၼႃႇတႃႇ ၵူၼ်းမိူင်းၶႅၼ်ႇၼႃႇတႃႇ လႄႈတင်း ဢင်းၵိတ်ႉၼႆႉၶႃႈဢေႃႈ တႄႇၸႂ်ႉတိုဝ်းလႆႈၵႂႃႇ တင်ႈတႄႇဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉယဝ်ႉ ၼင်ႇႁိုဝ်တေမီးလွင်ႈငၢႆႈလူမ် တွၼ်ႈတႃႇၵူၼ်းဢွၵ်ႇၶၢဝ်းတၢင်း ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သိုပ်ႇၼႆႉၵႂႃႇၼႆႉၼႆႉၶႃႈ ၵူၼ်းတီႈဢၼ်ယိပ်းဝႆႉပပ်ႉၶၢဝ်းမိူင်း ၽၢတ်ႉသ်ပွတ်ႉ တင်းသွင်ၸိုင်ႈမိူင်းၼႆႉၶႃႈ ၸၢင်ႈၶဝ်ႈမိူင်းၶႄႇ မႃးယူႇသၢင်ႈသဝ်းလႆႈသုင်သုတ်း တႃႇၶၢဝ်းတၢင်း 30 ဝၼ်းၶႃႈ။ ဢမ်ႇဝႃႈတေမႃးၵပ်းသိုပ်ႇၵပ်းသၢၼ် လွင်ႈၵႃႉလွင်ႈၶၢႆ လွင်ႈဢႅဝ်ႇလွင်ႈလႄႇ လွင်ႈမႃးၸႂ်း ပေႃႈမႄႈပီႈၼွင်ႉ ဢူၺ်းၵေႃႉဢူၺ်းသဵၼ်း ဝႃႈသင်ဝႃႈၸိူင်ႉၼႆၼႆႉၶႃႈၼေႃႈ ၵေႃႈၶဝ်ႈမိူင်းၶႄႇလႆႈ လူၺ်ႈတီႈဢမ်ႇလူဝ်ႇလႆႈသုၵ်ႉသၵ်ႉၵႂႃႇယွၼ်းဝီႇသႃႇယဝ်ႉၼႆႉၶႃႈၼေႃႈ လႆႈ 30 ဝၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိူင်ၾရီးဝီႇသႃႇ တွၼ်ႈတႃႇသွင်ၸိုင်ႈမိူင်းၼႆႉၶႃႈ တႄႇဝၼ်းထီႉ 17 ႁေၵေႃႈ တေမီးၵႂႃႇတေႃႇပေႃးထိုင်ဝၼ်းထီႉ 31 လိူၼ်ထူၼ်ႈ 12 ပီ 2026 ဝႃႈၸိူင်ႉၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉၶႃႈ လူဝ်ႇၸၢင်ႈႁၼ်ထိုင်ၸိူင်ႉႁိုဝ်ထႅင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မၼ်းၵေႃႈလၢၵ်ႇလၢႆးဝႆႉၶႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မိူင်းတၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉ ပိူၼ်ႈၵေႃႈဢမ်ႇပေႃးၵႂႃႇမိူင်းၶႄႇ ႁဵတ်းၸိူင်ႉၼႆၸႂ်ႈႁႃႉ။ ၵူၺ်းၵႃႈဝႃႈ ပီၼႆႉၼႆႉ လၢႆလၢႆမိူင်းၼႂ်းၵုၼ်ယူးရူပ်ႉၶႃႈၼေႃႈ ပိူၼ်ႈၵေႃႈၵႂႃႇတီႈပၵ်းၵိင်ႇၶႃႈၼႃႇ ၵႂႃႇထူပ်းတင်းၽူႈၼမ်းၶႄႇ ႁဵတ်းၸိူင်ႉၼႆ ယဝ်ႉၵေႃႈမီးလွင်ႈဢုပ်ႇဢူဝ်းၵၼ် လၢႆၸိူဝ်ႉလၢႆပိူင် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၼႃႇ။ ၵမ်းၼႆႉသမ်ႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇတီႈၵဵင်းမႂ်ႇႁေဢိတ်းၶႃႈ။ ယူႇယူႇ ၵႃးၼႆႉၵေႃႈ ၵႂႃႇႁင်းၵူၺ်းၵူၺ်းလဵဝ်ၼႆၶႃႈဝႃႈၼႆ ဢမ်ႇမီးၵူၼ်းႁေႃႈဝႃႈၼႆ ပီႈၼွင်ႉႁဝ်းၶႃႈၼႃႇ။ ဢေႃႈ လွင်ႈတၢင်းငဝ်ႈငႃမၼ်းၼႆႉ ပဵၼ်ႁိုဝ်ၼႆၼေႃႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်းၼႃႇၼေႃႈ ဝၢႆးဝၼ်းၼေႃႈ 3 မူင်းပၢႆ 15 မိၼိတ်ႉၼၼ်ႉၶႃႈ ၽူႈမီးပုၼ်ႈၽွၼ်းၶဝ် တီႈႁူင်းၽလိတ်ႉၸွမ်တွင်း လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ၵႃးၼႆႉႁၢႆလၢႆၵႂႃႇၼႆၶႃႈဝႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဢိူင်ႇသူပ်းတဵႃႇ ၸႄႈဝဵင်းၸွမ်တွင်း ၸႄႈတွၼ်ႈၵဵင်းမႂ်ႇ ၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈထတ်းတူၺ်းသေၵေႃႈ လႆႈႁူႉဝႃႈ ၵႃးၼၼ်ႉတႄႉၵေႃႈ မၼ်းၵေႃႈဢမ်ႇလႆႈႁၢႆၵႂႃႇတီႈလႂ်ၼႆၼၼ်ႉၶႃႈၼႃႇ။ လႆႈတွင်ႈလႆႈထၢမ်ၸဝ်ႈၵႃးၼၼ်ႉၵေႃႈ လၢတ်ႈၼႄဝႃႈ ၶဝ်ဢဝ်ၵႃးၼၼ်ႉမႃးၵိုတ်းဝႆႉႁိမ်းႁွမ်းတီႈၼၼ်ႈႁေ ယဝ်ႉၵေႃႈသမ်ႉသတၢတ်ႉဝႆႉယူႇ။ ၵမ်းၼႆႉၵေႃႈ လႆႈၵႂႃႇႁဵတ်းၼႃႈၵၢၼ်တၢင်းငၢၼ်းႁဵတ်းၼႆၶႃႈၵႂႃႇ။ ၽိူဝ်ႇဝႃႈၵႂႃႇႁဵတ်းၼႃႈၵၢၼ်တၢင်းငၢၼ်းႁေၵေႃႈ ၵမ်းဝၼ်းၵေႃႈ ၽိူဝ်ႇဝႃႈဢွၵ်ႇမႃးတူၺ်းၼႆၵေႃႈ ၵႃးၼၼ်ႉၵေႃႈ လႆႈႁၢႆၵႂႃႇ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈႁေၵေႃႈ ၸင်ႇလႆႈႁိမ်ၼႅတ်ႈၵႂႃႇ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ လႆႈတွင်ႈလႆႈထၢမ် ၵူၼ်းႁိမ်းႁွမ်းၼၼ်ႉၵေႃႈ ဢမ်ႇမီးၽူႈလႂ်ၽႂ်ႁၼ်ၼၼ်ႉၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈထတ်းတူၺ်းၵွင်ႈထၢႆႇ CCTV ႁိမ်းႁွမ်းၸိူဝ်းၼၼ်ႉႁေ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၵႃးၼၼ်ႉဢမ်ႇလႆႈထုၵ်ႇၺႃးပိူၼ်ႈလၵ်ႉဢီႈသင်ၶႃႈ။ ၵူၺ်းၵႃႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ သတၢတ်ႉဝႆႉႁေ ၼေႃႈ သမ်ႉဢမ်ႇလႆႈသႂ်ႇပရဵၵ်ႉမိုဝ်း ႁေၵေႃႈ ႁဵတ်းႁႂ်ႈၵႃးၼၼ်ႉမၼ်းလိုၼ်ႈလႆၵႂႃႇသေၵေႃႈ ၵႂႃႇတူၵ်းလုၵ်းတူၵ်းလုမ်ၵႂႃႇ ၵႂႃႇတူၵ်းလူင်းၵႂႃႇၼႂ်းႁွင်ႈၼမ်ႉ ႁိမ်းတၢင်းၼၼ်ႉ ႁဵတ်းၼႆႁေၵေႃႈ ႁဵတ်းႁႂ်ႈတူၺ်းဢမ်ႇႁၼ်။ ၸဝ်ႈၵႃးၵေႃႈ သမ်ႉထၢင်ႇဝႃႈ ၵႃးၼၼ်ႉႁၢႆၵႂႃႇ ဢမ်ႇၼၼ်ၵေႃႈ ၺႃးပိူၼ်ႈမႃးလၵ်ႉၵႂႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပွင်ႇလႅင်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ပေႃးဝႃႈသူတေၵိုတ်းလူတ်ႉၵိုတ်းၵႃးၼႆၵေႃႈ ယႃႇလိုမ်းလပ်းၶိူင်ႈမၼ်းႁေ ယႃႇပေၼူဝ်းၸၢၵ်ႈမၼ်းဝႆႉၼေႃႈ ယႃႇပေၼူဝ်း မၢင်ၵေႃႉၼႆႉ တေၼူဝ်းၸၢၵ်ႈဝႆႉၵေႃႈ ၵိုတ်းဝႆႉႁဵတ်းၼႆၼၼ်ႉၶႃႈၼေႃႈ။ ပေႃးႁႂ်ႈလီတႄႉၵေႃႈ ပေႃးဝႃႈႁဝ်းၶႃႈတေလူင်းၵႃးၼႆၼႆ လပ်းၶိူင်ႈၸၢၵ်ႈမၼ်းဝႆႉၼႆ လီလိူဝ်သေပိူၼ်ႈယဝ်ႉ ၼင်ႇႁိုဝ်တေလွတ်ႈၽေးၼၼ်ႉ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၼူဝ်းၸၢၵ်ႈမၼ်းဝႆႉသေၶႃႈၼေႃႈ ႁဝ်းၶႃႈၵႂႃႇတၢင်ႇတီႈတၢင်ႇတၢင်း မၢင်ၵေႃႉၵေႃႈ လႅၼ်ႈၵႂႃႇသိုဝ်ႉၶူဝ်းၵမ်းၼိုင်ႈ ၵႂႃႇသိုဝ်ႉၼမ်ႉၵမ်း ၵႂႃႇၶဝ်ႈႁွင်ႈၼမ်ႉၼႆ လိူဝ်သေဝႃႈၵႃးမၼ်းၸၢင်ႈ ပေႃးႁဝ်းလိုမ်းဢဝ်ပရဵၵ်ႉမိုဝ်း လိုမ်းသႂ်ႇပရဵၵ်ႉမိုဝ်းၼႆ လိူဝ်သေဝႃႈၵႃးမၼ်းတေၸၢင်ႈလႆယဝ်ႉၵူၺ်း ဢမ်ႇၵႃးၼႆ ဢမ်ႇသင်ထုၵ်ႇ ပေႃးဝႃႈပိူၼ်ႈမႃးၼင်ႈႁႂ်ႈႁေႃႈၵႂႃႇ မၼ်းၵေႃႈၵႂႃႇလႆႈငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၾၢင်ႉထိုင်ၵူႈၵေႃႉၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။